မႂ်ႇသုင်တင်းသဵင်ႈၶႃႈ။ လုၵ်ႉတီႈၶွင်ၼၢင်းၼၢင်းဢေႇၵေႃႈ ယိၼ်းၸူမ်းႁပ်ႉတွၼ်ႈၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 10 လိူၼ်ထူၼ်ႈ 4 ပီ 2026 မီးလွင်ႈသူၼ်ၸႂ်ဢိတ်းၼိုင်ႈၼႆၶႃႈၼေႃႈ။ ၸွမ်းၼင်ႇၶႃႈသူၼ်ၸႂ် လႄႈ မီးပီႈၼွင်ႉသူၼ်ၸႂ်ၵမ်ႈၽွင်ႈယွၼ်းမႃး ႁဝ်းၶႃႈမႃးထွမ်ႇတူၺ်းၶႃႈ။ လုင်းၸၢႆးထဵင်ၸူဝ်း ၸွမ်ၽွင်းလူင်မိူင်းတႆး ၵေႃႉမႂ်ႇႁဝ်းၶႃႈၼႆႉ ပဵၼ်ၽႂ် ယဝ်ႉၵေႃႈ လုၵ်ႉတီႈလႂ်မႃးၼႆၶႃႈၼေႃႈ။ ၸွမ်ၽွင်းလူင်မိူင်းတႆး ဢၼ်ႁွင်ႉဝႃႈ သျၢမ်းပျီႇၼႄႇ ဝုၼ်ႇၵျီးၶျူၵ်ႈၼႆႉ ပဵၼ်ဢီႈသင်လႃႇၼႆ ပဵၼ်ၸၼ်ႉထၢၼ်ႈတႃႈႁဵင်းဢၼ်သုင်သုတ်းၼႆၶႃႈၼႃႇ တေႃႇမိူင်းတႆးႁဝ်းၼႆၶႃႈၼေႃႈ။ လုၵ်ႉတီႈမၼ်းၸဝ်ႈသေၵေႃႈ တေၸတ်းၵၢၼ် ဢမ်ႇဝႃႈလွင်ႈသင်ၼႂ်းမိူင်းတႆးႁဝ်းၶႃႈၼႆႉၵေႃႈ တေလႆႈယူႇတီႈၽၢႆႇၵုမ်းၵမ် လွင်ႈၸတ်းၵၢၼ်မၼ်း ၵူႈမဵဝ်းမဵဝ်းၼႆၶႃႈၼႃႇ။ ဢမ်ႇဝႃႈပၢႆးယူႇလီ ပၢႆးပိင်ႇၺႃႇ လွင်ႈတိုၵ်း ပၢင်တိုၵ်းသိုၵ်းသိူဝ် ပၢႆးမၢၵ်ႈမီး လွင်ႈၵႃႉၶၢႆတေႃႇလႅၼ်လိၼ်တၢင်ႇမိူင်း မၼ်းၵဵဝ်ႇၵပ်းလူၺ်ႈမၼ်းၸဝ်ႈတင်းမူတ်းၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈထုၵ်ႇလီလႆႈႁူႉဝႃႈမၼ်းၸဝ်ႈပဵၼ်ၽႂ်ၼႆၶႃႈၼေႃႈ။ ဢွၼ်တၢင်းသုတ်းတႄႉၵေႃႈ လႆႈႁူႉဝႃႈမၼ်းၸဝ်ႈၼႆႉၵေႃႈ ပဵၼ်ၸၢဝ်းၶိူဝ်းတႆး ၸႃႇတိဝဵင်းမွၵ်ႇမႆႇ မိူင်းတႆးပွတ်းၸၢၼ်း ဝႃႈၼႆၶႃႈ။ ပဵၼ်လုၵ်ႈၶိုင်ႈၼႆၶႃႈၼေႃႈ။ ပွင်ႇဝႃႈ ပေႃႈပဵၼ်ၸၢဝ်းၶိူဝ်းမၢၼ်ႈၼႆၶႃႈၼႃႇ မႄႈပဵၼ်ၸၢဝ်းၶိူဝ်းတႆး ဝဵင်းမွၵ်ႇမႆႇ ဝႃႈၼႆၶႃႈၼေႃႈ။ ပေႃႈမၼ်းၸဝ်ႈတႄႉၵေႃႈ မိူဝ်ႈတၢင်းၼႆႉ မီးၼႃႈၵၢၼ်ပဵၼ်ၶူးသွၼ် ၼႂ်းႁူင်းႁဵၼ်းလူင်ပွင်ၸိုင်ႈ မႃးတူၵ်းပုၼ်ႈၽွၼ်း ၼႂ်းမိူင်းတႆး ဝဵင်းမွၵ်ႇမႆႇသေ ၸင်ႇလႆႈတႄႇၼႃႈႁိူၼ်း မီးလုၵ်ႈမီးလၢၼ် ယူႇသဝ်းၼႂ်းမိူင်းတႆးမႃး လူၺ်ႈဢမ်ႇပွင်ႇမိူင်းၶိုၼ်းမိူင်းမၢၼ်ႈ ယင်းတိုၵ်ႉမီးယူႇတေႃႇလဵဝ်ၼႆၶႃႈ။ လုင်းၸၢႆးထဵင်ၸူဝ်းၼႆႉၵေႃႈ ယၢမ်းတေႃႈလဵဝ်ၼႆႉ မီးဢႃႇယု 51 ပီယဝ်ႉၼႆၶႃႈၼႃႇ။ ပဵၼ် တေလႆႈဝႃႈ လႆႈႁပ်ႉၶူး တီႈၸၼ်ႉၸွမ်သိုၵ်း DSA မႃးၼႆၶႃႈၼေႃႈ။ ၸၼ်ႉၸွမ် DSA ၼႆႉ ပွင်ႇဝႃႈ Defense Services Academy ၼႆၶႃႈၼႃႇ စစ်တက္ကသိုလ် ဢၼ်မီးတီႈဝဵင်းပၢင်ႇဢူးလူင် တိူင်းဝဵင်းလိူဝ်ႇၼႆၶႃႈၼေႃႈ။ ပေႃးၶႃႈယၢမ်ႈၽႅဝ်ဝဵင်းပၢင်ႇဢူးလူင် ႁဝ်းၶႃႈတေလႆႈႁၼ်ၶႃႈၼႃႇ ၸၼ်ႉၸွမ်သိုၵ်းလူင်ယႂ်ႇယႂ်ႇ တၢင်းၶဝ်ႈဝဵင်းပၢင်ႇဢူးၼၼ်ႉ တီႈၼၼ်ႈၼေႃႈၶႃႈၼေႃႈ။ ပေႃးလူင်းမႃးတီႈၼၼ်ႈၼႆၵေႃႈ ပွင်ႇဝႃႈတႄႉ ပဵၼ်ၸၼ်ႉၸဝ်ႈ မီးၸၼ်ႉမီးၸွမ်လၢႆလၢႆၶႃႈၼႃႇ။ မၼ်းၸဝ်ႈၵေႃႈ ဢမ်ႇငၢႆႈငၢႆႈ ယၢမ်ႈပဵၼ်ထိုင်ၸဝ်ႈသိုၵ်းလူင်မႃးၼႆၶႃႈၼေႃႈ။ တီႈမိူင်းပၼ်ႇၼႆၶႃႈ တပ်ႉ စကခ 17 ၼႆၶႃႈၼႃႇ ယၢမ်ႈပဵၼ်ၽူႈၵွၼ်းတပ်ႉ တီႈမိူင်းပၼ်ႇ မိူင်းတႆးပွတ်းၸၢၼ်းမႃး။ လိူဝ်ၼၼ်ႉၵေႃႈ ယၢမ်ႈႁႃပုၼ်ႈၽွၼ်းမႃး တီႈဝဵင်းလွၵ်ႉၸွၵ်ႇမႃးၼႆၶႃႈ။ ပၢင်လိူၵ်ႈတင်ႈ ပီ 2025 2026 ၼႆႉၵေႃႈ ပဵၼ်ၽူႈၶဝ်ႈပႃႇတီႇ ပႃႇတီႇသၢင်ႇသီႈၶႃႈၼႃႇ USDP သေ ၶႄႉသဵင်ႈ ၼႂ်းၶဵတ်ႇလိူၵ်ႈတင်ႈမၢႆ 2 ဝဵင်းလွၵ်ႉၸွၵ်ႇ မိူင်းတႆးပွတ်းၸၢၼ်းသေ ပႄႉမႃးၼႆၶႃႈ။ ဝၢႆးၼႆႉမႃးၵေႃႈ လုၵ်ႉတီႈၸွမ်ၸိုင်ႈလူင် လႄႈ ၽူႈယႂ်ႇၵူၼ်းလူင်ၶဝ် လႆႈလိူၵ်ႈတင်ႈဢဝ် လုင်းၸၢႆးထဵင်ၸူဝ်း ၶိုၼ်ႈမႃးပဵၼ်ၸွမ်ၽွင်းလူင်မိူင်းတႆး လႆႈပိုၼ်ၽၢဝ်ႇ ၼႂ်းဝၼ်းထီႉ 6 လိူၼ်ထူၼ်ႈ 4 ပီ 2026 ပူၼ်ႉမႃးၼႆႉၶႃႈၼႃႇ လႆႈပိုၼ်ၽၢဝ်ႇပဵၼ်တၢင်းၵၢၼ်ဝႃႈ လုင်းၸၢႆးထဵင်ၸူဝ်းၼႆႉ လႆႈႁပ်ႉပဝ်ႈၼႆၶႃႈၼႃႇ မီးတၼ်းႁဵင်းပဵၼ်ၸွမ်ၽွင်းလူင်မိူင်းတႆးၼႆၶႃႈၼေႃႈ။ ၼႆႉၵေႃႈ ပိုၼ်းမၼ်းၸဝ်ႈၼႆၶႃႈၼႃႇ။ မၼ်းၵေႃႈတေမီးမွၵ်ႈၼႆႉၶႃႈ မၼ်းၵေႃႈဢမ်ႇယိုတ်ႈဢမ်ႇယၢဝ်းသင်ၼႆၶႃႈၼေႃႈ။ မၼ်းၸဝ်ႈၼႆႉတႄႉၵေႃႈ ႁဝ်းၶႃႈသိုပ်ႇမႃးထွမ်ႇတူၺ်း ဢၼ်တေမီး ၽူႈသိုဝ်ႇၶၢဝ်ႇတႆးထီႇဝီႇဢွၼ်ႇလၢႆးႁဝ်းၶႃႈ တႅမ်ႈဝႆႉၵမ်ႈၽွင်ႈၶႃႈၼႃႇ။ မၼ်းၸဝ်ႈၼႆႉ တႄႇၼႃႈႁိူၼ်းၸွမ်း ဢူဝ်ႈ ယွၼ်းၼွမ်းၶႃႈ သဵင်လင် တႄႇၼႃႈႁိူၼ်းၸွမ်း ၼၢင်းယိင်းၸိူဝ်ႉၶိူဝ်းတႆးမိူၼ်ၵၼ် ပဵၼ်ၵူၼ်းလၢင်းၶိူဝ်းၼႆၶႃႈၼေႃႈ။ ယဝ်ႉၵေႃႈမီးလုၵ်ႈသၢဝ် မီးလုၵ်ႈယိင်းသွင်ၵေႃႉၼႆၶႃႈၼႃႇ။ တူဝ်ၸဝ်ႈၵဝ်ႇတႄႉပဵၼ်လုၵ်ႈၶိုင်ႈ သမ်ႉၶိုၼ်းတႄႇၼႃႈႁိူၼ်းၸွမ်း ၼၢင်းယိင်းၸိူဝ်ႉၶိူဝ်းတႆးမိူၼ်ၵၼ် မီးဝႆႉလုၵ်ႈယိင်းသၢဝ်သွင်ၵေႃႉၼႆၶႃႈၼႃႇ။ ဝၼ်းၵိူတ်ႇမၼ်းၸဝ်ႈတႄႉ ၸိူဝ်းၼႆႉတႄႉၵေႃႈ ႁဝ်းၶႃႈဢမ်ႇပႆႇလႆႈႁူႉသင်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းၸဝ်ႈၵေႃႈ တိုၵ်ႉလႆႈၶိုၼ်ႈပဵၼ်မႃး ၸွမ်ၽွင်းလူင်မိူင်းတႆး ၶၢဝ်းတၢင်းသွင်သၢမ်ဝၼ်းၵူၺ်းၼႆၶႃႈၼႃႇ။ ဢပ်ႉတဵတ်ႉပႆႇၶိုတ်းတၼ်းၵေႃႈပဵၼ်လႆႈၼႆၶႃႈ လွင်ႈတၢင်းၸိူဝ်းၼႆႉ။ မိူဝ်ႈပူၼ်ႉမႃး ပီမႂ်ႇတႆး 2120 ၼႆႉ တီႈဝဵင်းလၢင်းၶိူဝ်းၼၼ်ႉၵေႃႈ တီႈပွႆးပီမႂ်ႇတႆးၼႆႉ မၼ်းၸဝ်ႈလႄႈတင်း ၸွမ်သိုၵ်းလူင်ယွတ်ႈသိုၵ်းၶႃႈ ဢၼ်ပဵၼ်ၽူႈၼမ်း ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSSA ၵေႃႈလႆႈႁူပ်ႉထူပ်းၵၼ်ၵႂႃႇၼႆၶႃႈ။ ၽွင်းယၢမ်းၼၼ်ႉ သွင်ၸဝ်ႈၵေႃႈလႆႈဢုပ်ႇၵၼ်ယူႇ မိုတ်ႈမိုတ်ႈၵိုဝ်းၵိုဝ်း တူင်ႉတၵ်ႉၵၼ်ယူႇဝႃႈၼႆၶႃႈ။ လုင်းၸၢႆးထဵင်ၸူဝ်းၼႆႉ မေႃလၢတ်ႈၵႂၢမ်းတႆးလီလီ မေႃတႅမ်ႈလိၵ်ႈတႆးလီလီ မေႃႁၵ်ႉပႃးၽိင်ႈငႄႈၸိူဝ်ႉၶိူဝ်းၽႃႇသႃႇၼႆၶႃႈၼႃႇ။ ဢမ်ႇဝႃႈ ၽွင်းယၢမ်းႁႃသဵင်ၸိူဝ်းၼၼ်ႉၵေႃႈ ဢမ်ႇမေႃၸႅၵ်ႇၽႄၸၼ်ႉထၢၼ်ႈၵူၼ်းၼႆၶႃႈ။ ၶဝ်ႈၸွမ်းဢုပ်ႇၸွမ်းလႆႈၵူႈၸၼ်ႉထၢၼ်ႈၼႆၶႃႈၼႃႇ။ ၸိူဝ်းၼႆႉၵေႃႈလႆႈဝႃႈပဵၼ်ၶၢဝ်ႇလီၼႆၶႃႈၼေႃႈ။ ယွၼ်းသူးမုင်ႈမွင်းႁႂ်ႈ ၸွမ်ၽွင်းလူင်မိူင်းတႆးႁဝ်းၶႃႈ ႁၢပ်ႇဢဝ်ပုၼ်ႈၽွၼ်းလီလီသေ မႃးၸတ်းၵၢၼ်ပၼ်မိူင်းတႆးႁဝ်းၶႃႈ လၢႆပႃႈလၢႆၽၢႆႇ ဝႆးဝႆးသေၵမ်းၼႆ ယူႇတီႈၵူၼ်းမိူင်းၵေႃႉၼိုင်ႈသေ ယွၼ်းသူး ယဝ်ႉၵေႃႈ ယွၼ်းပႃးသုၼ်ႇ ဢၼ်ၵူၼ်းမိူင်းၵေႃႉၼိုင်ႈ ထုၵ်ႇလီလႆႈမီးၼႆၶႃႈၼေႃႈ။ မိူင်းတႆးႁဝ်းၶႃႈ ယၢမ်းတေႃႈလဵဝ် လူဝ်ႇလႆႈပူၵ်းပွင်ၶိုၼ်း မီးတင်းၼမ်တင်းလၢႆၼႆၶႃႈၼေႃႈ။ ဢမ်ႇဝႃႈမိူင်းတႆးပွတ်းႁွင်ႇပွတ်းၸၢၼ်းၼႆၶႃႈၼႃႇ ပၼ်ႁႃလွင်ႈၶွင်ႉၶမ် ယႃႈမဝ်းၵမ်သေ ဢမ်ႇဝႃႈၸႃႇၽႅၼ်ႇသေ ဢမ်ႇဝႃႈတဵမ်ဝၢၼ်ႈတဵမ်မိူင်း ပၢင်တိုၵ်းသိုၵ်းသိူဝ်ၶႃႈ လွင်ႈၼိမ်သဝ်း တႃႇတေၸွႆႈၵူၼ်းပၢႆႈၽေးသိုၵ်း ၸိူဝ်းၼႆႉၼႆႉၵေႃႈ မီးတင်းၼမ်ၼႆၶႃႈၼႃႇ။ လၢပ်ႈၶိူဝ်းၸိူဝ်းၼႆႉတႄႉၶႃႈ တႄႉၵေႃႈ ပေႃးလႆႈႁိုဝ်ဝႆႉတၢင်ၵူၼ်းလူင် ဢၼ်တေမႃးၼၼ်ႉၼႃႇၼႆၶႃႈၼေႃႈ။ ၸိူဝ်းၼႆႉတႄႉၵေႃႈ မၼ်းၵေႃႈပဵၼ်ပုၼ်ႈၽွၼ်းၶဝ်ၸဝ်ႈ ယုမ်ႇယမ်ဝႃႈ ဢၼ်ၸိူဝ်းလႆႈႁပ်ႉပုၼ်ႈၽွၼ်း တင်းမူတ်းမူတ်းၸိူဝ်းၼႆႉၵေႃႈ ၶဝ်ၸဝ်ႈတေႁူမ်ႈၵၼ်သေ ၸွႆႈၵၼ် တႃႇမိူင်းတႆးႁဝ်းၶႃႈၵႂႃႇၼႆယူႇၶႃႈ။ ၼႆႉၵေႃႈပဵၼ်ပိုၼ်းပွတ်းဢွၼ်ႇတွၼ်ႈၼိုင်ႈ။ ၸွမ်ၽွင်းလူင်မိူင်းတႆးၵေႃႉမႂ်ႇၼႆႉပဵၼ်ၽႂ် ၸွမ်းၼင်ႇၶႃႈလႆႈႁူႉၵေႃႈ တေမီးမွၵ်ႈၼႆႉၶႃႈ။ မႂ်ႇသုင်လႄႈ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။ သင်ၸိူဝ်ႉဝႃႈဢမ်ႇယၢပ်ႇၸႂ်ၼႆၵေႃႈ ၶႅၼ်းတေႃႈႁႂ်ႈပီႈၼွင်ႉၶဝ်ၵူႈၵေႃႉ ၵူတ်းသျႄးပၼ်ၼမ်ၼမ် ၵူတ်းတိတ်းတၢမ်းပၼ်ၼမ်ၼမ်ၶႃႈ။